တြႃး မႃးၽၢၵ်ႇ ပသၢတ်ႈပီႈၼွင်ႉႁဝ်းၶဝ် ႁႂ်ႈထွမ်ႇဝႆႉ ၶေႃႈၵႂၢမ်းသီႇၶေႃႈ ၵႂၢမ်းထႆးဝႆႉ။ ဢွၼ်တၢင်းသုတ်းၼႆႉ ၵုတေႃး ၵႂၢမ်းၸဝ်ႈၼႆႉ ၵုတေႃး မၢႆသွင်သမ်ႉ တေႃးႁု ၵုတေႃး တေႃးႁု ႁု ႁုမူတ်း တင်းမူတ်းမီးသီႇတူဝ်ၼႃႇ။ ၵုတေႃး တေႃးႁု ႁု ႁုမူတ်း။ ဢၼ်ၼႆႉ ဢဝ်တြႃး ဢဝ်ထိုင် ဝႃႈ ၶဝ်ႈတြႃးမႃး ဢွၵ်ႇတြႃးမႃး မိူဝ်ႈသိုဝ်ႈၼႆႉ ဢဝ်တြႃးမႃးၽၢၵ်ႇ ဢၼ်ၼၼ်ႉၼႆႉ ပဵၼ်လၢၼ်ႉႁုဝႆႉ ပဵၼ်ဢၼ်ႁုတႄႉ ႁုတူဝ်ၼၼ်ႉၼႆႉ ႁဝ်းၶိုၼ်းႁုၶိုၼ်းၼႂ်းတူဝ်ႁဝ်း မိူဝ်ႈႁဝ်းတိုၵ်ႉတႄႇတူၺ်းတူဝ်ၼၼ်ႉ ဢူဝ်ႈ ၵမ်းၼႆႉ ၸႂ်ႁဝ်းပိဝ်ၵႂႃႇယဝ်ႉ ႁဝ်းၶိုၼ်းႁုတူဝ်ႁဝ်း ၸႂ်ႁဝ်းၼိမ်ၼႆႉ ႁဝ်းၶိုၼ်းႁုတူဝ်ႁဝ်း။ ပေႃးပဵၼ်မၢင်ပွၵ်ႈမႃးသမ်ႉ ၸႂ်ႁဝ်းၼႆႉ မၼ်းၸႃႉယဝ်ႉၼႆ ႁဝ်းႁုၶိုၼ်း ဢၼ်ၼႆႉၸႂ်ၸႃႉ။ ၸႂ်ၸႃႉၼၼ်ႉလီ ၵူၺ်းဢၼ်ႁုၸႂ်ၸႃႉၼၼ်ႉ ပဵၼ်ဢၼ်လီ။ တေႃးသၼၼ်ႉလီ ၵူၺ်းဢၼ်ႁုဝႃႈ ဢၼ်ၼႆႉပဵၼ်တေႃးသၼႆ သမ်ႉပဵၼ်ဢၼ်လီ။ သတိပထၢၼ်ၼႆႉ ပဵၼ်ဢၼ်ၼႆႉ ၼႆႉပွင်ႇဝႃႈ ၵၢၼ်ႁုတူဝ်ႁဝ်း ၵၢၼ်ႁုတူဝ်ႁဝ်း ႁုဝႃႈ ၼႂ်းတူဝ်ႁဝ်းၼႆႉ လီႁႃႉ ဢမ်ႇလီႁႃႉၼႆ သိၼ်ထမ်းၽေႃႈလၢတ်ႈမႃးၵႆႉဝႃႈ သွင်ၵေႃႉႁႄႉၼႆႉ သွင်ၵေႃႉၼႆႉၵေႃႈ ဢွၼ်ပၢၵ်ႇဢွၼ်မႃး ၵေႃႉသူင်ႇၼႃႇသူင်ႇမႃး တေသူင်ႇတၢင်းသၢႆႉတၢင်းၶႂႃ တၢင်းၼိူဝ်တၢင်းတႂ်ႈ ယဝ်ႉပဵၼ်သွင်ၵေႃႉၼႆႉ သွင်ၵေႃႉပဵၼ်ဢီႈသင်ၼႆ ပဵၼ်ၸႂ်ၵုသူဝ်ႇ တင်းၸႂ်ဢၵုသူဝ်ႇၼၼ်ႉ ပေႃးၶိုၼ်းမႃးႁုၶိုၼ်းတူဝ်တီႈၼႆႈ မႃးႁုတူဝ်တီႈၼႆႈ ၵေႃႈမႃးႁုထႅင်ႈဢီႈသင်ၼႆ သီႇၵေႃႉႁၢင်ႈၼၼ်ႉၼႆႉ ပဵၼ်ထၢတ်ႈသီႇဢႃႉ။ ထၢတ်ႈသီႇၼႆႉ ဢၼ်ႁုၸိူဝ်းၼၼ်ႉၼႆႉ ပဵၼ်ႁုတူဝ်မူတ်းမူတ်း။ ၵူၺ်းၵႃႈ ဢၼ်တီႈၼႆႈၼႆႉ ႁုတူဝ်ၼႆႉ ႁုတူဝ် ႁုၼၼ်ႉၼႆႉ ပဵၼ်ၼၢမ်ႇ တူဝ်ၼႆႉပဵၼ်ရုပ်ႈ ၼၢမ်ႇၼႆႉ ပဵၼ်မႃးဢွၼ်တၢင်း ၼႃႇမရူႇပပတ်ႉၸယႃႇ သလႃႇယတၼင်ႇ ၼႆႉ ၼၢမ်ႇမႃးဢွၼ်တၢင်း ပေႃးဝႃႈ ၼၢမ်ႇပဵၼ်မႃးဢွၼ်တၢင်း ရုပ်ႈပေႃးပဵၼ်ၸိူင်ႉၼႆ တေပဵၼ်ပတ်ႉၸယႃႇ မၼ်းတေပၼ်ႇၼႆတိၵ်းတိၵ်းဢႃႉ တုၵ်ႉၶ တေပၼ်ႇၼႆတိၵ်းတိၵ်း။ ဢၼ်ၼႆႉပဵၼ် မၼ်းယူႇတီႈႁုတူဝ်မႃး ႁုၼၼ်ႉၼႆႉပဵၼ်ၼႃႇမ တူဝ်ၼႆႉပဵၼ်ရူႇပ ၼႃႇမရူႇပ ပတ်ႉၸယႃႇ သလႃႇယတၼင်ႇ ၼႆၼႃႇ။ သင်ႇၶႃႇရပတ်ႉၸယႃႇ ၼႃႇမရူႇပင်ႇ ၼႃႇမရူႇပင်ႇ ၼႃႇမႁေ ရူႇပ ၵွပ်ႈပိူဝ်ႈသင်လႄႈ ႁဝ်းႁုတူဝ်ၼႆႉ ၵွပ်ႈပိူဝ်ႈမီးသင်ႇၶႃႇရၼၼ်ႉလႄႈ။ ပေႃးပဵၼ်ၸိူင်ႉၼၼ် ဢၼ်တူဝ်ႁုလူး တေပဵၼ်ၸိူင်ႉႁိုဝ်လႃႇ။ ပေႃးႁဝ်းၶိုၼ်း လွင်ႈၶိုၼ်းပဵၼ်ပတိလူမ်းမႃးၼႆႉ ၶိုၼ်းတူၺ်းၶိုၼ်း ဢဝ်သတိတူၺ်း ဝေႇတၼႃႇ ဝေႇတၼႃႇၵေႃႈမူတ်း ၵိုတ်းၵႂႃႇ မၼ်းပဵၼ်မူတ်း မၼ်းတိုၵ်ႉၵိုတ်းဝႆႉ မၼ်းတိုၵ်ႉၵိုတ်းလႄႈ ဢၼ်မၼ်းၵိုတ်းၼႆႉ သိုပ်ႇတူၺ်းမၼ်းထႅင်ႈ သိုပ်ႇတူၺ်းတုၵ်ႉၶယဝ်ႉ သိုပ်ႇတူၺ်းသုၶ လႄႈ ၸိူင်ႉၼႆလႄႈ ပေႃးၶိုၼ်းၵႂႃႇ ႁဝ်းၵႂႃႇႁၼ်ဢီႈသင်ၼႆ ၵႂႃႇႁၼ်ထႅင်ႈ ပေႃးတူၺ်းၸႂ်ယဝ်ႉ ၵႂႃႇႁၼ်ဢၼ်ဢိုၼ်ႇ ၵႂႃႇႁၼ် ပသႃႇတ ဢႃႇယတၼထႅင်ႈ။ ပေႃးၵႂႃႇႁၼ်ၸိူင်ႉၼၼ်ယဝ်ႉၼႆ ၶိုၼ်းၵႂႃႇႁၼ်ဢီႈသင် ၶိုၼ်းၵႂႃႇႁၼ်တူဝ်လႄႈတင်းၸႂ်ၼၼ်ႉ မိူၼ်ၵၼ်။ ဢၼ်ႁွင်ႉဝႃႈ ၼႃႇမရူႇပပရိတ်ႉၸေႇတ တူဝ်တင်းၸႂ်ၼၼ်ႉ မိူၼ်ၵၼ်လူးၼႆ။ ၽႂ်သမ်ႉမႃးဢွၼ်တၢင်းၵေႃႈ မိူဝ်ႈႁဝ်းယူႇၼႂ်းတွင်ႉၼႆႉ ႁဝ်းၼႆႉ တူဝ်မႃးဢွၼ်တၢင်း တူဝ်မႃးဢွၼ်တၢင်း ၼႃႇ မိူဝ်ႈၸိူဝ်းပေႃႈလႄႈတင်းၸိူဝ်းမႄႈ မႃးႁူမ်ႈၵၼ်ၼႆႉ မႃးႁူမ်ႈၵၼ် ဢွၼ်တၢင်းၼၼ်ႉၼႆႉ ပဵၼ် ဢၼ်လႆႈႁၼ်ဢွၼ်တၢင်းၼႆႉ ပဵၼ်တူဝ်ၼၼ်ႉၼႃႇဝႃႈ။ ဢၼ်ၸႂ်ၼႆႉ ၶိုၼ်းၵၢင်ႈလႆႈႁၼ်ဢွၼ်တၢင်း မၼ်းမီးၵေႃႈ ၶိုၼ်းၵၢင်ႈလႆႈႁၼ်ဢွၼ်တၢင်း။ ၵွပ်ႈပိူဝ်ႈၸိူင်ႉၼၼ် ဢၼ်မိူဝ်ႈႁဝ်းၵိူတ်ႇမႃးၼႆႉၵေႃႈ ၼႆႉ ပေႃးၵိူတ်ႇၼႂ်းတွင်ႉမႄႈမႃးၼႆႉ ၸႂ်လီၸႂ်ၸႃႉၼႆႉ ၶိုၼ်းၵၢင်ႈမီး မီးၸႂ်သၽႃႇဝၵူၺ်း။ ၵွပ်ႈပိူဝ်ႈၼၼ်လႄႈ ပပ်ႉပသရမိတံ ၸိတ်ႉတံ ၼႆႉ ၸႂ်ပၵတိၼႆႉ မၼ်းၸိုၼ်ႈမၼ်းသႂ်ဝႆႉ ႁွင်ႉဝႃႈ ၸႂ်ပၵတိ။ မိူဝ်ႈမီးၸႂ်လိူဝ်ဢႃး ၸႂ်လိူဝ်ၼၼ်ႉၼႆႉ ၸႂ်ၶႅပ်ႇ ၸႂ်လိူဝ်ၼၼ်ႉၼႃႇ ဢႃႇၵၼ်ႇတုၵေႇႁိ ၸိတ်ႉတသၸိတေႇၼႆႉ မိူဝ်ႈၸႂ်ၶႅပ်ႇ ၸႂ်ဝၼ်းၼွၵ်ႈၼႆႉ မႃးႁွတ်ႈတၢင်းၼႂ်း မႃးႁွတ်ႈ မႃးယူႇၼႂ်းႁိူၼ်းႁဝ်း ႁိူၼ်းၸႂ်ႁဝ်းၼႆႉယဝ်ႉၼႆႉ ႁွင်ႉဝႃႈၸႂ်လိူဝ်။ မိူဝ်ႈတႄႇၼၼ်ႉ ၸႂ်ၵဝ်ႇလႄႈ ၸႂ်လိူဝ် ၸႂ်လိူဝ်ၼႃႇမႃးတိၵ်းတိၵ်း ၼႃႇမႃးတိၵ်းတိၵ်းၼႆႉ မၼ်းၸင်ႇလႆႈပဵၼ် ၸႂ်ၵဝ်ႇသဝေႃးလင်ၵဝ်ႇ။ ႁဝ်းတူၺ်းၵႂႃႇ တူၺ်းၵႂႃႇ ၸိူင်ႉၼႆယဝ်ႉၼႆႉ ပေႃးႁဝ်းႁၼ်မႃး တူဝ်လႄႈတင်းၸႂ် မၼ်းမိူၼ်ၵၼ်လူးၼႆ မိူဝ်ႈႁၼ်ဢၼ်ၼၼ်ႉယဝ်ႉ တူဝ်ၼႆႉမႃးဢွၼ်တၢင်း ပေႃးယဝ်ႉၼႆ ၸင်ႇၵွႆႈ ဢၼ်ႁူႉၼႆႉ ၸင်ႇလႆႈမီးမႃး။ တူဝ်ၵွၼ်ႇဢၼ်ၵိူတ်ႇမႃးၼၼ်ႉ မၼ်းဢမ်ႇႁူႉဝႃႈ မၼ်းပဵၼ်ၵူၼ်းၸၢႆး၊ မၼ်းဢမ်ႇႁူႉဝႃႈ မၼ်းပဵၼ်ၵူၼ်းယိင်း၊ မၼ်းဢမ်ႇႁူႉဝႃႈ ၵူၼ်းယူႇႁိမ်းႁွမ်းမၼ်းၼႆႉ ပဵၼ်ၵူၼ်းလီႁႃႉ ၵူၼ်းႁၢႆႉႁႃႉ ပဵၼ်ၵူၼ်းမေႃၸင်းမၼ်းႁႃႉ ၵူၼ်းမေႃႁၵ်ႉမၼ်းႁႃႉ မၼ်းဢမ်ႇႁူႉ။ ဢၼ်ႁူႉၼႆႉ မႃးတၢင်းလင်၊ တူဝ်မႃးတၢင်း တူဝ်မၼ်းမႃးတၢင်း ဢၼ်ႁူႉမၼ်းမႃးတၢင်းလင်။ ၵွပ်ႈပိူဝ်ႈၼၼ်လႄႈ ပေႃးၵႂႃႇႁွတ်ႈထိုင်တီႈၼၼ်ႈၼႆႉ ပဵၼ်တူဝ်ႁူႉၵႂႃႇယဝ်ႉ။ မိူဝ်ႈၵႆႈၼႆႉ ပဵၼ်ႁူႉတူဝ်၊ ၵမ်းၼႆႉ ပဵၼ်တူဝ်ႁူႉ။ ပေႃးတူၺ်းဝိပသ်သၼႃႇၶိုၼ်ႈမႃးၼႆႉ တေမႃးပဵၼ်တူဝ်ႁူႉ။ တီႈၼႆႈ ပႆႇထိုင်ဝိပသ်သၼႃႇၼႃႇ ပႆႇထိုင်ပိုၼ်ႉထၢၼ်မၼ်း ၵေႃႈပဵၼ်တူဝ်ႁူႉ။ ပေႃးတူဝ်ႁူႉယဝ်ႉၼႆႉ ၶိုၼ်ႈၵႂႃႇတိၵ်းတိၵ်း ၶိုၼ်ႈၵႂႃႇတိၵ်းတိၵ်းၼႆႉ တေၶိုၼ်းဢၼ်ႁူႉဝႆႉ တူၺ်းၶၼ်ႇထႃႇၼႆႉ တူၺ်းဝေႇတၼႃႇႁေ ဝေႇတၼႃႇလပ်းၵႂႃႇ၊ တူၺ်းသၺ်ႇၺႃႇ သၺ်ႇၺႃႇလပ်းၵႂႃႇ၊ တူၺ်းသင်ႇၶႃႇရ သင်ႇၶႃႇရလပ်းၵႂႃႇ။ ပေႃးပဵၼ်ၸိူင်ႉၼႆ လိုၼ်းသုတ်းၼႆႉ ၵိလေႇသႃႇ ၵိုတ်းဢၼ်ႁူႉၼႃႇ ၵိုတ်းဝိၺ်ႇၺၢၼ်ႇၼၼ်ႉလႄႈ ၵိုတ်းဝိၺ်ႇၺၢၼ်ႇၶၼ်ႇထႃႇ ႁႃႈဢၼ်ၼႆႉ ၵိုတ်းဝိၺ်ႇၺၢၼ်ႇၼၵ်ႉၶၼ်ႇထႃႇၼႃႇ။ ပိူဝ်ႈဢၼ်လႂ်ၵေႃႈႁူႉ လဵဝ်လဵဝ် ယဝ်ႉ တီႈႁူႉၼၼ်ႉၼႃႇ ပေႃးႁူႉယဝ်ႉၵေႃႈလူႉ ပေႃးႁူႉယဝ်ႉၵေႃႈလူႉ ပေႃးႁူႉယဝ်ႉၵေႃႈလူႉ။ ဢၼ်လူႉၼႆႉ ဢၼ်လူႉၼႆႉ ၵွပ်ႈပိူဝ်ႈ ႁဝ်းႁၼ်လႆႈႁၼ်ယူႇ ၵူၺ်းဢၼ်လဵပ်ႈႁဵၼ်းမၼ်း လႆႈႁၼ်ယူႇ။ ႁဝ်းလၢမ်းမၼ်း ႁဝ်းလၢမ်းမၼ်း လႆႈႁၼ်ယူႇ။ ၵူၺ်းၵႃႈ ႁဵတ်းသင် ဢၼ်မၼ်းသိုပ်ႇႁူႉတိၵ်းတိၵ်းလႃႇ ဢၼ်ႁူႉၼႆႉ မၼ်းဢမ်ႇတိူဝ်ႉၵႂႃႇ။ ပိူဝ်ႈၸိူင်ႉၼႆ ပေႃးႁူႉတီႈတူဝ် ပေႃးႁူႉတႃ ပေႃးႁူႉႁူ ပေႃးႁူႉႁူႉၼႆ ႁဵတ်းၸိူင်ႉၼႆ ပေႃးဝႃႈတၢင်းႁူႉၼၼ်ႉ ပဵၼ်တုၵ်ႉၶမႃး ၸင်ႇၵွႆႈႁၼ်ဝႃႈ ဢေႃႈ ၸႂ်ဢၼ်ၶႂ်ႈႁူႉၼၼ်ႉ ပဵၼ်တုၵ်ႉၶၼႆၼႆႉ။ ပေႃးၵႂႃႇႁူႉ ၸႂ်ဢၼ်ၶႂ်ႈႁူႉၼၼ်ႉ ၵႂႃႇႁၼ်ၸႂ်ဢၼ်ၶႂ်ႈႁူႉၼၼ်ႉ ပေႃးၵႂႃႇႁၼ်သမုတယၼႆႉ ပေႃးၵူၼ်းၼၼ်ႉၼႆႉ ၸႂ်ဢၼ်ႁူႉၼႆႉၵေႃႈ ပဵၼ်တုၵ်ႉၶၵႂႃႇ ႁၼ်တုၵ်ႉၶ ႁၼ်သမုတယ မႃးႁူမ်ႈၵၼ်မႃးလူး ၸိူင်ႉၼၼ်ၼႆႉ ႁူႉမူတ်းယဝ်ႉ တၢင်းႁူႉၼႆႉ မူတ်းၵႂႃႇ တၢင်းႁူႉမူတ်းၵႂႃႇ ပေႃးဝႃႈ တိုၵ်ႉၶႂ်ႈႁူႉၼၼ်ႉၼႆႉ ပဵၼ်မူတ်း၊ ပေႃးဝႃႈ ၶႂ်ႈႁူႉယဝ်ႉ ၸႂ်ၶႂ်ႈႁူႉၼၼ်ႉ ၼႆႉ မူတ်းၵႂႃႇယဝ်ႉ။ ၵွပ်ႈပိူဝ်ႈၼၼ်လႄႈ သီႇၶေႃႈ ႁူႉတူဝ် ႁူႉတူဝ်ၼႆႉပဵၼ် ၼၢမ်ႇယုပ်ႈၼႃႇ၊ တူဝ်ႁူႉၼၼ်ႉပဵၼ်ယုပ်ႈ ပဵၼ်ယုပ်ႈၼၢမ်ႇ။ ပေႃးပဵၼ်ယုပ်ႈၼၢမ်ႇ ၸင်ႇလႆႈပဵၼ် ၸင်ႇလႆႈၵိုတ်းဢႃႈ။ ယုပ်ႈၼၢမ်ႇၼၼ်ႉ ၸင်ႇလႆႈ ပေႃးပဵၼ်ၼၢမ်ႇယုပ်ႈၼၼ်ႉ မၼ်းၵေႃႈၵိုတ်းဢႃႈ။ ၼႃႇ တူဝ် ႁူႉတူဝ် တူဝ်ႁူႉ ႁူႉမူတ်း ၼႃႇ။ ပိူဝ်ႈၼၼ်ၼႃႇ ဢဝ်တြႃးၼႆႉ မႃးပူႇၸေႃႇၵၼ်ၵေႃႈ သိၼ်ထပေႃႇၶူးဝႃးၸုမ်ႈႁဝ်း ယွၼ်းႁႂ်ႈ သိၼ် သူမ်တဵတ်ႈပႃႇ ၶူးဝႃးပေႃႈႁဝ်း လႆႈယူႇလီသုမွတ်ႇ ဢႃႇယုယိုၼ်းယၢဝ်း တီႇၶႃႇယုၵေႃး သုၶီ တီႇၶႃႇယုၵေႃး သုၶီ တီႇၶႃႇယုၵေႃး သုၶီ တီႇၶႃႇယုၵေႃး ဢႃႇယုယိုၼ်းယၢဝ်းၶႃႈ။ 20 ပီ 30 ပီ ဢွၼ်ႁူဝ်ၶႃႈ တပႄးၵေႃႈ ႁဵတ်းၵၢၼ်သႃႇသၼႃႇ ၼႂ်းမိူင်းၼွင်ပိူင် တီႈတၼ်းသၼ်ႇသွင် ႁဝ်းၶႃႈ ၵူႈတီႈၵူႈတၢင်း သေယဝ်ႉၼႆႉ တၵႃႇသတ်ႉထႃးၶဝ် ၸိူဝ်းႁဝ်းပဵၼ်လုၵ်ႈၼွင်ႉတင်းသဵင်ႈ သင်ႇၶႃႇတင်းသဵင်ႈ တၵႃႇသတ်ႉထႃးတင်းသဵင်ႈ ၸိူဝ်းၼႆႉၼႆၵေႃႈ ယွၼ်းလႆႈလီလႆႈပဵၼ် လႆႈၵတ်းလႆႈယဵၼ် လႆႈယူႇၵႃႈႁူမ်ႈဢဝ် သိၼ်ထပေႃး သေ ႁဵတ်းၵၢၼ်သႃႇသၼႃႇ ၼွၵ်ႈမိူင်းၼႂ်းမိူင်း ၵႂၢင်ႈၵႂၢင်ႈၶႂၢင်ၶႂၢင် လိုမ်းလိုမ်းလမ်လမ် ၵူႈၵေႃႉၵူႈၵူၼ်းသေၵမ်း တေၶႃႈ။